မႃးၵွၼ်ႇ တေမီးႁိူၼ်းမႂ်ႇမႂ်ႇ တေမႃးၵပ်းသိုပ်ႇပၼ်ပီႈၼွင်ႉၶဝ် ထႅင်ႈလင်ၼိုင်ႈၼႆၶႃႈ။ ႁိူၼ်းလင်ၼႆႉတႄႉၵေႃႈ တေမီးၼႂ်းပွၵ်ႉသွင် တူင်ႇဝဵင်းတႃႈယၢၼ်း တေၸမ်ၸမ်ၵၼ်တင်းၶူဝ်သွင်တၢၼ်ႇၵူၺ်းၼႆၶႃႈၼေႃႈ။ ၼႃႈတၢင်းမၼ်းၵေႃႈ တေလႆႈသွင်ၽၢႆႇၶႃႈဢေႃႈ။ ပီႈၼွင်ႉၶဝ်မၢင်ၸိူဝ်းသမ်ႉ ၶႂ်ႈႁူႉၶႃႈၼေႃႈ ပဵၼ်သင်လႄႈ ၸဝ်ႈႁိူၼ်းၶႂ်ႈၶၢႆႁိူၼ်းလႃႇ။ ႁိူၼ်းလင်ၼႆႉၼႆႉ ၸဝ်ႈႁိူၼ်းတိုၼ်းတင်ႈၸႂ်ႁဵတ်းဝႆႉ သႅင်ႇၶၢၼ်းႁႄ ၶၢတ်ႈၵိၼ်ၵူၺ်းၶႃႈဢေႃႈ။ ၶၢတ်ႈမႃးၵေႃႈမီး 3-4 ပီယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇမီးၵူၼ်းလုမ်းလႃးတူၺ်းထိုင်မၼ်းလႄႈ ၸဝ်ႈႁိူၼ်းတေၶႂ်ႈၶိုၼ်းတမ်းၶၢႆၶိုၼ်းၼႆၶႃႈဢေႃႈ။ ၼႂ်းဝၢင်းၼႆႉၼႆႉ ၵႂၢင်ႈတႄႉၶႃႈၼေႃႈ။ တၢင်းလင်ၼႆႉ ႁဝ်းၶႃႈၶႂ်ႈဝႆႉၵႃးၵေႃႈလႆႈ ၶႂ်ႈၽုၵ်ႇမွၵ်ႇၽုၵ်ႇမၢၵ်ႇၵေႃႈလႆႈၼႆၶႃႈၼေႃႈ။ ၼမ်ႉမေႃႇၵေႃႈ ၶုတ်းဝႆႉယဝ်ႉၶႃႈ။ ထၢင်ၽၢႆႇၼႆႉၵေႃႈ တေမီးတၢင်းၼႆႉၶႃႈၼေႃႈ။ မွၵ်ႇၵွၼ်ႇၼႆႉ ဢွၼ်ၵၼ်ၼႆႉၶႃႈ။ ၼႆႉပဵၼ်ၼမ်ႉမေႃႇၼႆၶႃႈၼေႃႈ။ တၢင်းၼႆႉသမ်ႉ တေမီးထၢင်ၽၢႆႇၼႆၶႃႈ။ တေပႃးႁူဝ်ႉဢုတ်ႇသီႇၼႃႈ လႄႈ ၽၵ်းတူဝၢင်းလဵၵ်းဝႆႉယဝ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇလႄႇတူၺ်းတၢင်းၼႂ်းႁိူၼ်းၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၵေႃႈ ၸဝ်ႈမၼ်းၶၢတ်ႈဝႆႉ 1 လိူၼ် 500,000 ၶႃႈၼေႃႈ။ တႄႇဝႃႈ တေႃႈလဵဝ်တႄႉၵေႃႈ ဢမ်ႇၶၢတ်ႈၶႃႈ တေၶၢႆလုမ်းဢဝ်ၶႃႈဢေႃႈ။ တၢင်းၼႂ်းႁိူၼ်းၼႆႉၵေႃႈ ႁၢင်ႈၾၢင်ႇမၼ်း တေမိူၼ်ၼႆဝႆႉၶႃႈၼေႃႈ။ ႁဝ်းၶႃႈၶိုၼ်းမႃးႁဵတ်းလွင်ႈမူတ်းသႂ်ႁႄၼႆၵေႃႈ ပိုတ်ႇသႅင်ႇပိုတ်ႇလၢၼ်ႉၵေႃႈလႆႈၼႆၶႃႈၼေႃႈ။ ၵႃႈၶၼ်မၼ်းၵေႃႈ ဢမ်ႇပေႃးယွၼ်းၵႃႈၶႃႈ ႁဵင်ပၢႆဢိတ်းဢွၼ်ႇၵူၺ်းၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် သူၼ်ၸႂ်ႁိူၼ်းလင်ၼႆႉလႄႈ ၶႂ်ႈမႃးတူၺ်းတၢင်းၼွၵ်ႈမၼ်းၼႆၵေႃႈ ၵပ်းသိုပ်ႇမႃးမၢႆၾူင်း ၸုမ်းလီမႂ်ႇမွၵ်ႇၵွၼ်ႇၶဝ်လႆႈယူႇၶႃႈ။